မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 10 လိူၼ်ထူၼ်ႈ 4 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈၼႆႉၼေႃႈ ၵဵပ်းၶွၼ်ႇပွႆးသၢင်ႇလွင်း တီႈၵျွင်းၸွႆးၵုင်း ၸႄႈဝဵင်းၵျွၵ်ႉမႄးၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 3 2026 ပူၼ်ႉမႃးပုၼ်ႉၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸုမ်းၼႆႉ လႆႈမႃးႁွင်ႉဢဝ်ၽူႈၵေႃႉဢၼ်ဢဝ်ပုၼ်ႈၽွၼ်း ၽၢႆႇတမ်းဝၢင်းပၢင်ပွႆးလႄႈ သုမ်ႉတၢင်းၶၢႆၼၼ်ႉ ၵႂႃႇတီႈတပ်ႉၶဝ်ၼႆႉၶႃႈ ဢၼ်မီးႁိမ်းႁူဝ်ဝၢၼ်ႈၵွင်းသၢင်းၼၼ်ႉသေ လၢတ်ႈၵႂၢမ်းၶေႃႈလဵဝ်ဝႃႈ တေလႆႈသႂ်ႇၶွၼ်ႇပွႆးတႃႇ 50 သႅၼ် ဢမ်ႇသႂ်ႇဢမ်ႇလႆႈၼႆသေဢမ်ႇၵႃး လၵ်ႉပိုတ်ႇပၢင်တေႃႇပၢင်လွင်း ၼႂ်းဝၼ်းၽွင်းပၢင်ပွႆး လႅင်ႇၶၢဝ်ႇၼႂ်းပိုၼ်ႉတီႈဝႃႈၼႆ။ တႃႇငိုၼ်း 50 သႅၼ်ၼၼ်ႉ ႁႂ်ႈၽႄႁဵတ်းသွင်ပုၼ်ႈသေလႄႈ ပုၼ်ႈတႃႇတပ်ႉၸုမ်းဢၼ်ၸဝ်ႈသိုၵ်းၶဝ်ဢွၼ်ႁူဝ်ဝႆႉၼၼ်ႉ 25 သႅၼ် ၼႂ်းဢိူင်ႇၸွႆးၵုင်းလႄႈ တပ်ႉၸုမ်းဢၼ်ထႅင်ႈၸဝ်ႈၼိုင်ႈဢွၼ်ႁူဝ်ဝႆႉ တၢင်းၼမ်ႉပႅၼ်ႈၼၼ်ႉ ထႅင်ႈ 25 သႅၼ် လႆႈႁူႉၸွမ်းၼင်ႇၼႆၼႆၶႃႈ။ ၵူၼ်းၸိူဝ်းႁူႉၸွမ်းၵေႃႈ ဢွၼ်ၵၼ်လၢတ်ႈသၢၼ်ၶတ်းဝႃႈ လွင်ႈၼႆႉ ပဵၼ်ပွႆးၵူႉသူဝ်ႇ ပွႆးသၢင်ႇလွင်း ပဵၼ်သင်လႄႈ ပေႉမႃးဢၢပ်ႈၶၢၼ်ၸႂ် ထိုင်တီႈပေႃးလႆႈမႃးၵဵပ်းၶွၼ်ႇပွႆးသၢင်ႇလွင်းၸိူင်ႉၼႆၼႆႉ မၼ်းဢမ်ႇထုၵ်ႇလီပဵၼ်လႃးၼႆၶႃႈ။ ၵဵဝ်ႇလွင်ႈပွႆးသၢင်ႇလွင်းၼႆႉသေလႄႈ ၽူႈယႂ်ႇၵူၼ်းလူင်ပၢင်ပွႆး ႁၢမ်ႈတၢပ်ႈဝႆႉ တေဢမ်ႇမီးပၢင်တေႃႇပၢင်လွင်းၼႆသေတႃႉ ပွႆးသၢင်ႇလွင်းဢၼ်ပူၼ်ႉမႃးၼႆႉ ၸဝ်ႈသိုၵ်းၽူႈၵွၼ်းတပ်ႉၶဝ်ၼၼ်ႉ လႆႈတိုဝ်ႉသေလႄႈ ႁွင်ႉဢဝ်ၸဝ်ႈတႅင်ႇၶဝ်မႃးပိုတ်ႇပၢင်လွင်း ၸွမ်းႁိူၼ်းၵူၼ်းဝၢၼ်ႈ ၽၢႆႇၼႃႈႁူင်းႁဵၼ်းလူင်ပွင်ၸိုင်ႈဝၢၼ်ႈၸွႆးၵုင်းၼၼ်ႉၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းပွႆးပီမႂ်ႇတႆး 2120 ဢၼ်ၸတ်းႁဵတ်းၵႂႃႇၼႂ်းဝၼ်းထီႉ 4 လိူၼ်ထူၼ်ႈ 12 2025 ပူၼ်ႉမႃးၼႆႉ တီႈဝၢၼ်ႈၸွႆးၵုင်းၼၼ်ႉၵေႃႈ တူဝ်ၸဝ်ႈသိုၵ်းၽူႈၵွၼ်းတပ်ႉ လႆႈတိုဝ်ႉသေလႄႈ လၵ်ႉလွမ်ပိုတ်ႇပၢင်တေႃႇပၢင်လွင်း ၵႂႃႇတီႈႁိူၼ်းပႃႈထူၺ်းၺူဝ်ႇၼႆႉ ဢၼ်ပိၵ်ႉဝႆႉသေႃးႁိူၼ်းသေလႄႈ ၵႂႃႇႁႃငိုၼ်းမိူင်းထႆး ဢၼ်မီးၽၢႆႇၸၢၼ်းပၢင်ပွႆးၼၼ်ႉၼႆၶႃႈ။ ၵူၼ်းဝၢၼ်ႈၵူၼ်းသူၼ်ၵေႃႈ တူၺ်းၸွမ်းၸိူဝ်းၺႃးတီႉၺွပ်းသေလႄႈ ၵႂႃႇႁဵတ်းသိုၵ်းၵူၼ်းမိူင်း ၸိူဝ်းပဵၼ်သိုၵ်းလွၼ်ႉ တႄႇပၢင်တိုၵ်းသေလႄႈ ဢဝ်တူဝ်လွတ်ႈယဝ်ႉ ၸႂ်ႉသိုၵ်းၵူၼ်းမိူင်းတႄႇႁူဝ် ဢဝ်သိုၵ်းၵူၼ်းမိူင်းလႅၼ်ႈတႅဝ်းၼႃႈယူႇတႃႇသေႇၼႆၶႃႈ။ ၵေႃႉႁၢၼ်ၸိူဝ်းလႆႈႁူမ်ႇလူမ်ႈပၼ်ၵျႃးၽႅၼ်ႉ လႆႈၶဝ်ႈပၢင်တိုၵ်း တၢင်းၼမ်ႉမေႃႇၵႆႇၽိူၵ်ႇ ႁူဝ်လွႆပုင်ႇဝူဝ်း မိူဝ်ႈပူၼ်ႉမႃးၼႂ်းဝၼ်းထီႉ 10 လိူၼ်ထူၼ်ႈ 3 2026 ၸၢႆးငၢၼ်းဝၢၼ်ႈၸိူဝ်းၼႆႉ တူဝ်ထူပ်းၼႂ်းပၢင်တိုၵ်း လၢတ်ႈၼႄလႄႈ ၽူႈသိုဝ်ႇၶၢဝ်ႇၶဝ်ဝႆႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းသိုၵ်းၸုမ်းၼိုင်ႈၼႆႉၼေႃႈ သိုၵ်းၸၢဝ်းၶိူဝ်းၸုမ်းၼိုင်ႈၼႆၶႃႈ။ ၶဝ်မႃးၵဵပ်းၶွၼ်ႇပွႆးသၢင်ႇလွင်း ၼႂ်းပိုၼ်ႉတီႈဝၢၼ်ႈၸွႆးၵုင်း ၸႄႈဝဵင်းၵျွၵ်ႉမႄးၼႆၶႃႈ။ ပဵၼ်ၸုမ်းသိုၵ်းၸၢဝ်းၶိူဝ်းၸုမ်းလႂ်ၼႆၵေႃႈ တၢင်းပီႈၼွင်ႉၶဝ်ၵေႃႈ ဢမ်ႇလႆႈလၢတ်ႈပႃးၼႆၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ ၾႆးမႆႈတီႈဝဵင်းတူၼ်ႈတီး ပလိၵ်ႈတီႉၵူၼ်းၼုမ်ႇ ဢၼ်ထၢင်ႇထိူမ်ဝႃႈပဵၼ်ၵူၼ်းၸုတ်ႇၼႆၶႃႈ။ ၾႆးမႆႈတီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆၶႃႈၼေႃႈ ပလိၵ်ႈသိုၵ်းမၢၼ်ႈ တီႉၺွပ်းၵူၼ်းၸၢႆးၵေႃႉၼိုင်ႈ ဢႃႇယု 40 ပီ ဢၼ်မီးၽၢင်ႁၢင်ႈ တၢင်းႁဵတ်းသၢင်ႈ ဢၼ်လီထၢင်ႇထိူမ်ဝႃႈပဵၼ်ၵူၼ်းၸုတ်ႇၽဝ် ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 4 2026 ၶၢဝ်းယၢမ်းၵၢင်ၶမ်ႈ 9 မူင်းၶိုင်ႈ ၾႆးတႄႇမႆႈႁိူၼ်းလင်ၼိုင်ႈ တီႈၼႂ်းပွၵ်ႉသူၺ်ႇတွင်ႇ ၼိူဝ်သဵၼ်ႈတၢင်းၵုင်ႈတႄႇ ၾႆးလၢမ်းႁိူၼ်းၸပ်းၵၼ်သၢမ်လင်လႄႈ မႆႈပႃးႁၢၼ်ႉၶၢႆၾူၼ်း မီးလွင်ႈလူႉသုမ်းၵႂႃႇတင်းၼမ်ၼႆၶႃႈ။ ၸဝ်ႈႁၢၼ်ႉၶၢႆၾူၼ်း မၢႆတိမ်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ တီႈႁိူၼ်းၼၼ်ႉ မီးၵူၼ်းပႂ်ႉႁိူၼ်းၵေႃႉၼိုင်ႈ ဢၼ်ၸဝ်ႈႁိူၼ်းၸၢင်ႈဝႆႉ မၼ်းၼႆႉ လဝ်ႈၵေႃႈၵိၼ် ယႃႈၵေႃႈၵိၼ်ၶႃႈ။ မိူဝ်ႈၶႃႈတေလုၵ်ႉတီႈႁၢၼ်ႉသေလႄႈ ဢၼ်ပွၵ်ႈမႃးတီႈႁိူၼ်းၼၼ်ႉ မၼ်းပေႃးမဝ်းလဝ်ႈသေ ဢူၼ်ႈမေႃးသဵင်လင်ယူႇ ႁင်းၵူၺ်းမၼ်းယဝ်ႉ။ ၽိူဝ်ႇၶႃႈထိုင်ႁိူၼ်းယဝ်ႉ မွၵ်ႈၶိုင်ႈၸူဝ်ႈမူင်းၵူၺ်း ၾႆးတႄႇမႆႈၼႂ်းႁွင်ႈ ဢၼ်မၼ်းယူႇၼၼ်ႉၶႃႈ။ ၵွပ်ႈပိူဝ်ႈၼႆ ပလိၵ်ႈသိုၵ်းမၢၼ်ႈၶဝ်ၵေႃႈ ၵူတ်ႇထတ်းထၢင်ႇထိူမ်ဝႃႈ ပဵၼ်ၼမ်ႉမိုဝ်းမၼ်းၼႆသေလႄႈ တီႉၺွပ်းမၼ်းၵႂႃႇ ဝႃႈၼႆၶႃႈ။ ၵေႃႉထုၵ်ႇထၢင်ႇထိူမ်သေလႄႈ ၺႃးၺွပ်းၵႂႃႇၼႆႉ ပဵၼ်ဝေႇယၢၼ်ႇသူဝ်းၼႆႉၼေႃႈ ဢႃႇယု 40 ပီ။ ယၢမ်းလဵဝ်ၼႆႉ ပလိၵ်ႈသိုၵ်းမၢၼ်ႈ တီႉၺွပ်းတူဝ်မၼ်းၸၢႆးဝႆႉ တီႈႁူင်းပလိၵ်ႈယဝ်ႉ ဝႃႈၼႆၶႃႈ။ ၾႆးလၢမ်းမႆႈပႃးႁၢၼ်ႉၶၢႆၾူၼ်းလႄႈ သုမ်းၾူၼ်း ဢိၵ်ႇပႃးတင်းၶူဝ်းၶွင်ၸႂ်ႉၸွမ်းၾူၼ်း ၵိုင်ႇငိုၼ်း ဢမ်ႇယွမ်း 200 သႅၼ်ပျႃးၼႆၶႃႈ။ ၵူၼ်းဢၼ်မႃးၸွႆႈၶႄၾႆး ပဵၼ်ၵူၼ်းၼႂ်းပွၵ်ႉလႄႈ ပလိၵ်ႈ ၽူႈမီးပုၼ်ႈၽွၼ်းၽၢႆႇၶႄၾႆး ပျီႇတူႉၸိတ်ႉ ဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈ။ မိူဝ်ႈၽွင်းၶႄၾႆးၼၼ်ႉ မီးၵူၼ်းမၢတ်ႇၸဵပ်းၵႂႃႇသွင်ၵေႃႉၼႆၶႃႈ။ ၸဝ်ႈႁၢၼ်ႉၶၢႆၾူၼ်း သိုပ်ႇလၢတ်ႈထႅင်ႈဝႃႈ ၵႃႈၶၼ်ဢၼ်လႆႈလူႉသုမ်းၵႂႃႇတႄႉၵေႃႈ ဢမ်ႇပႆႇလႆႈၼပ်ႉတူၺ်းလီလီၶႃႈ။ ႁၢၼ်ႉၾူၼ်းၶႃႈၼႆႉ တင်းမူတ်းတေမီးယူႇမွၵ်ႈႁိမ်းၸမ် 200 သႅၼ်ပျႃးၼႆၶႃႈ။ ၼႂ်းၼႆႉတႄႉၵေႃႈ တေပႃးၶိူင်ႈၸႂ်ႉၾူၼ်း ၾူၼ်းဢၼ်ပိူၼ်ႈမႃးပၼ်ဝႆႉတႃႇမႄးၸိူဝ်းၼၼ်ႉ ၼႅတ်ႈၸွႆႈၵၼ်ဢဝ်ၶူဝ်းၶွင်ဢွၵ်ႇႁၢၼ်ႉ ဢၼ်ပႃးၵႂႃႇၸွမ်းၾႆးၵေႃႈမီးၶႃႈ။ ဢၼ်ႁၢႆလၢႆၵႂႃႇ ၽွင်းတေႃႉပၢႆႈၵေႃႈမီးၶႃႈ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းဝၼ်းထီႉ 26 လိူၼ်ထူၼ်ႈ 3 2026 ၶၢဝ်းယၢမ်းၵၢင်ၶမ်ႈ ၾႆးၾႃႉသွတ်ႉလႄႈ ႁဵတ်းႁႂ်ႈၾႆးမႆႈႁိူၼ်းသၢမ်လင် လႄႈတင်းလူတ်ႉၶိူင်ႈႁႃႈလမ်း တီႈဝၢၼ်ႈလိၼ်ပူၵ်ႇတႅၵ်ႇ ၼႂ်းၼွင်ႁႆးယႃႈ ၸႄႈဝဵင်းယွင်ႁူၺ်ႈၼႆၶႃႈ။ မိူၼ်ၼင်ႇၼႂ်းဝၼ်းထီႉ 27 လိူၼ်ထူၼ်ႈ 3 2026 ၶၢဝ်းယၢမ်းၵၢင်ၼႂ် 10 မူင်းၼၼ်ႉၵေႃႈ တဝ်ႈၵႅတ်ႉတႅၵ်ႇ ႁဵတ်းႁႂ်ႈၾႆးမႆႈႁိူၼ်းလင်ၼိုင်ႈ ဢၼ်မီးၼိူဝ်သဵၼ်ႈတၢင်းၼိၼ်းသီႇ ပွၵ်ႉ B ပီႇတေႃႇသႃႇၼႆႉၼေႃႈ ဝဵင်းတူၼ်ႈတီးၼၼ်ႉ မိူၼ်ၵၼ်ၼႆၶႃႈ။ ယၢမ်းလဵဝ်ၼႆႉ ၾိင်ႈၾႃႉၵိုင်ႉၵၢင်ႉ ႁွၼ်ႉမႆႈႁႅင်းမႃးတိၵ်းတိၵ်းလႄႈ ထုၵ်ႇလီဢွၼ်ၵၼ်ၾၢင်ႉ ၽေးၽိုၼ်းၽေးၾႆးတႄႉတႄႉၼႆၶႃႈ။ တႃႇႁႂ်ႈၾႆးယႃႇမႆႈငၢႆႈၼၼ်ႉၵေႃႈ ႁႂ်ႈၽဵဝ်ႈယုၵ်းယၵ်း ၸွမ်းယၢမ်းလႄႈ ၼႂ်းႁိူၼ်းၼႂ်းယေး ၸွမ်းႁိမ်းႁွမ်းႁိူၼ်းၸဝ်ႈၵဝ်ႇ မုၼ်ႉမူတ်းသႂ်သႂ် ႁႂ်ႈဝႆႉ ပုင်းၶႄၾႆးလႄႈ ၶိူင်ႈယိပ်းတႃႇၶႄၾႆး ဢၼ်ဢဝ်ငၢႆႈငၢႆႈမၼ်းၼႆၶႃႈၼေႃႈ။ ယႃႇၵဵပ်းဝႆႉၼမ်ႉမၼ်းၸၢၵ်ႈ ဢၼ်တေၸၢင်ႈပဵၼ်ၸိူဝ်ႉၾႆးလႆႈငၢႆႈ။ ပေႃးမီးၼမ်ႉမၼ်းလႄႈ မေႃႈၵႅတ်ႉၸိုင် ယႃႇလႃႇလီတႆႈၾႆးတဵၼ်းဝႆႉတီႈႁိမ်းၸမ် ယႃႇၵႂႃႇလုတ်ႈလႅၼ်းယႃႈႁိမ်းၸမ်ၼႆၶႃႈ။ ၼင်ႇႁိုဝ်တေလွတ်ႈၽေးၼၼ်ႉၵေႃႈ သင်တေဢွၵ်ႇႁိူၼ်းၵႂႃႇတၢင်းၼွၵ်ႈၼႆၸိုင် ထုၵ်ႇလီမွတ်ႇမုၵ်ႉၾႆးၼႆၼေႃႈ ၾႆးတဵၼ်း ပိၵ်ႉဝႆႉၾႆးၾႃႉ တင်းၾႆးသႅင်လႅတ်ႇ ၵူႈဢၼ် ထွၼ်သၢႆထႅမ်ႁႅင်းၾူၼ်း ထႅမ်ႁႅင်းပႅတ်ႉတႃႇရီႇၼႆၼေႃႈ ၵူႈဢၼ် မေႃႈၾႆးၵႅတ်ႉၸိူဝ်းၼႆႉ ၸႂ်ႉယဝ်ႉၵေႃႈ ႁႂ်ႈၶိုၼ်းပိၵ်ႉဝႆႉလီလီငၢမ်းငၢမ်း ၸင်ႇဢွၵ်ႇႁိူၼ်းၼႆ ၸဝ်ႈႁၢၼ်ႉၶၢႆၵုၼ်ႇ တိုၵ်းသူၼ်းလၢတ်ႈပႃးဝႆႉၼင်ႇၼႆၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းၾႆးမႆႈတီႈဝဵင်းတူၼ်ႈတီးၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၽူၼ်လူမ်းမၢၵ်ႇႁဵပ်းတူၵ်းသႂ်ႇႁိူၼ်းသူၼ်ႁႆႈ ၼႂ်းဝဵင်းယွင်ႇငၢၼ်ႇ လူႉၵွႆၼမ်ၼႆၶႃႈ။ ၽူၼ်လူင်လူမ်းလႅင်ႉလႄႈ မၢၵ်ႇႁဵပ်းတူၵ်းတီႈဝဵင်းယွင်ႇငၢၼ်ႇ ႁိူၼ်းယေးသူၼ်ႁႆႈ ၵူၼ်းဝၢၼ်ႈၵူၼ်းမိူင်း လူႉၵွႆၸွမ်းၼမ်ၼႆၶႃႈ။ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 6 လႄႈ ၼႂ်းဝၼ်းထီႉ 7 လိူၼ်ထူၼ်ႈ 4 2026 ၼႂ်းၶၢဝ်းတၢင်း 2 ဝၼ်း ၽူၼ်လူင်ႁႃႇယႂ်ႇတူၵ်းတင်းဝၢၼ်ႈၼႆၼေႃႈ ၼႃႈပၢၼ်းၵီး ၸႄႈဝဵင်းဝၢၼ်ႈငႂ် ႁဵတ်းႁႂ်ႈ ႁိူၼ်းယေးၵူၼ်းမိူင်းၼႆၶႃႈ လူႉၵွႆလႅဝ်ၽႅဝ်ႁႃႈလင် သၢႆၾူၼ်းသၢႆၾႆးၶၢတ်ႇ ၵူၼ်းမိူင်းဢမ်ႇမီးၾႆးၾႃႉၸႂ်ႉၼႆၶႃႈ။ ၼၢင်းယိင်းၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၽူၼ်လူမ်းႁႅင်းၼႃႇၶႃႈ တီႈဝၢၼ်ႈၼႆႉ လင်ၶႃးပိဝ် ႁိူၼ်းၵူၼ်ႇၵွႆၵႂႃႇၵေႃႈ မီးႁႃႈလင်ၶႃႈ။ ၾႆးၵေႃႈဢမ်ႇမႃး မီး 3 ဝၼ်းယဝ်ႉၶႃႈ ဢမ်ႇမီးၽႂ်မႃးၸွႆႈၶႃႈ။ တေႃႈလဵဝ်ၼႆႉ ၵူၼ်းမိူင်းၼႂ်းပိုၼ်ႉတီႈ လႆႈႁူမ်ႈၵၼ်ဢဝ်မႆႉပူၵ်းမႃးၵေႃႇၵၢႆသေလႄႈ ယူႇသဝ်းဝႆႉၶႃႈ။ မၢၵ်ႇၶဝ်ႈတဝ်ႈၼမ်ႉ ၶူဝ်းသူၼ်ၶူဝ်းႁိူၼ်းၵေႃႈ မၢၵ်ႇႁဵပ်းတူၵ်းၽတ်ႉလႅဝ်ၵႂႃႇတင်းၼမ်ၼႆၶႃႈ။ သူၼ်ႁႆႈၼႂ်းဝၢၼ်ႈၼႃႈပၢၼ်းၵီး ဢၼ်လူႉသုမ်းယွၼ်ႉမၢၵ်ႇႁဵပ်းၼႆႉ ပဵၼ်သူၼ်ၽၵ်းမီႇ သူၼ်မၢၵ်ႇၶိူဝ်သူမ်ႈ သူၼ်ၽၵ်းၵၢတ်ႇၸိူဝ်းၼႆႉ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၽႃႈယၢင် တႃႇၵင်ႈတႃႇမုင်းလႄႈ ၶူဝ်းၶွင်ၸႂ်ႉတိုဝ်းၼႂ်းႁိူၼ်းယေးၸိူဝ်းၼႆႉၼႆၶႃႈ။ ၼၢင်းယိင်းၼႂ်းပိုၼ်ႉတီႈ သိုပ်ႇလၢတ်ႈထႅင်ႈဝႃႈ ႁိူၼ်းၵူၼ်းဢၼ်လူႉၵွႆ ၶိူဝ်းႁိူၼ်းၶိူဝ်းယေး ၶူဝ်းႁိူၼ်းၶူဝ်းယေးၸိူဝ်းၼႆႉၵေႃႈ ၵွႆပႃးၼမ်ၶႃႈ။ ၸဵမ်ဢဝ်ထူင်ၶဝ်ႈသၢၼ် ၶူဝ်းၼုင်ႈၸိူဝ်းၼႆႉ ယၢမ်းမူတ်းၶႃႈ လူဝ်ႇတၢင်းၸွႆႈထႅမ်ၶႃႈ ဝႃႈၼႆ။ ႁွင်ႈၵၢၼ်ၽၢႆႇလၢမ်းၶၢတ်ႈၾိင်ႈၾႃႉရႃႇသီႇ ၽူၼ်လူမ်းတႄႉၵေႃႈ ၼပ်ႉသွၼ်ႇသေ ပိုၼ်ၽၢဝ်ႇလၢတ်ႈဝႆႉ ၼႂ်းဝၼ်းထီႉ 6 လိူၼ်ထူၼ်ႈ 4 2026 ၼၼ်ႉဝႃႈ ၼႂ်းၶၢဝ်းတၢင်း 1 ဝူင်ႈ ထီႉ 2 လိူၼ်ထူၼ်ႈ 3 ၼႆႉ ၽူၼ်လူမ်းၸၢင်ႈတူၵ်းႁႅင်း တင်းႁႅင်းလူမ်းမႆႈၵေႃႈ တေသုင်ႁႅင်းၸၢင်ႈထိုင် 50 ၸိူဝ်းၼႆႉၼႆၶႃႈ။ ၼႂ်းမိူင်းမၢၼ်ႈပတ်းပိုၼ်ႉ ပႃးၸဵမ်မိူင်းတႆး ႁႂ်ႈဢွၼ်ၵၼ်ပႂ်ႉထွမ်ႇၶၢဝ်ႇငၢဝ်းၽူၼ်လူမ်းသေလႄႈ ႁႂ်ႈလႆႈၾၢင်ႉ တႃႇလွတ်ႈၽေးသၽႃႇဝသေၵမ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ၽူၼ်လူင်မၢၵ်ႇႁဵပ်းတူၵ်းလႄႈ ႁိူၼ်းယေးသူၼ်ႁႆႈၼႃးၵူၼ်းမိူင်း လူႉၵွႆၸွမ်းၼမ်ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇသေၶႃႈ ၸႂ်ၵေႃႈတေမႃးသူင်ႇၶႃႈ။